ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 32 ၵၼၢၼ်းဢွၼ်ႇ 1 တေႃႇထိုင် 47။ ၽႃႉၵၢင်ႁၢဝ်ဢိူၺ်း ဝၢႆႇႁူတေႃႇၵဝ်တႃႉ။ ၵဝ်တၵ်းလၢတ်ႈဢေႃႈ။ လိၼ်မိူင်းဢိူၺ်း ထွမ်ႇငိၼ်းၵႂၢမ်းဢၼ်ဢွၵ်ႇသူပ်းၵဝ်တႃႉ။ တေႇသၼႃႇၵဝ်တၵ်းယွတ်ႇတူၵ်းယူႇမိူၼ်ၼင်ႇၼမ်ႉၽူၼ်လႄႈ ၵႂၢမ်းၵဝ်တၵ်းယွႆႉတူၵ်းယူႇမိူၼ်ၼင်ႇၼမ်ႉၼၢႆးဢေႃႈ။ တၵ်းမိူၼ်ၼင်ႇၽူၼ်ယွႆးဢၼ်တူၵ်းသႂ်ႇၵႃႈၼိူဝ်တူၼ်ႈဢၼ်ၼုမ်ႇလီဢူၼ်ႈလီ မိူၼ်ၼင်ႇႁႃႇၽူၼ်ၵႃႈၼိူဝ်တူၼ်ႈယိူဝ်ႈတူၼ်ႈယႃႈဢေႃႈ။ ၵဝ်တၵ်းႁွင်ႉပၢဝ်ႇႁွင်ႉလၢတ်ႈ ၼႃႇမၸိုဝ်ႈသဵင်ထႃႇဝရႃႉၽြႃးလႄႈ ဢွၼ်ၵၼ်ယွင်ႈယေႃး မုၼ်ဢႃႇၼုၽေႃႇၽြႃးပဵၼ်ၸဝ်ႈတႃႉ။ မၼ်းၸဝ်ႈပဵၼ်မိူၼ်မၢၵ်ႇႁိၼ်မၢၵ်ႇၽႃလႄႈဢမူႉ။ မၼ်းၸဝ်ႈပဵၼ်ဢၼ်ၸေးၸုမ်ႇဝႆႉ။ သဵၼ်ႈတၢင်းမၼ်းၸဝ်ႈၵႃႈမီးၼၼ်ႉ မႅၼ်ႈၸွမ်းတြႃးဝႆႉဢေႃႈ။ မၼ်းၸဝ်ႈပဵၼ်ၽြႃးဢၼ်ပႂ်ႉသဵတ်ႈၸႃႇ ဢၼ်ၵၢင်းလွတ်ႈတၢင်းဢပျတ်ႈလႄႈ ၸိုဝ်ႈၸႂ်ႈသိုဝ်ႈတေႃႇဢေႃႈ။ ၶဝ်ႁဵတ်းႁၢႆႉႁဵတ်းမိူၵ်ႈတီႈမၼ်းၸဝ်ႈယဝ်ႉ။ ဢမ်ႇၸႂ်ႈလုၵ်ႈလၢင်းမၼ်းၸဝ်ႈ ဢမ်ႇၸႂ်ႈလုၵ်ႈလၢင်းမၼ်းၸဝ်ႈယဝ်ႉ။ ပဵၼ်ဢၼ်ၵူဝ် ဢၼ်ၵွၵ်ႈဝႆႉတီႈၶဝ်ယဝ်ႉ။ ပဵၼ်ၵူၼ်းဢၼ်ၸၢင်ႈပိၼ်ႈၸၢင်ႈႁၢႆလႄႈ ၸႂ်ၵူတ်ႉၸႂ်ငေႃးဢေႃႈ။ ၵူၼ်းဢၼ်မိူၵ်ႈလႄႈ ဢမ်ႇမီးပိၺ်ႇၺႃႇၶဝ်ဢိူၺ်း သူတၵ်းတွပ်ႇတႅၼ်းၶိုၼ်း ၵျေးၸူးထႃႇဝရႃႉၽြႃး ၸိူင်ႉၼင်ႇႁိုဝ်။ မၼ်းၸဝ်ႈပဵၼ်ပေႃႈသူ ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ်သူ ၸဝ်ႈဢၼ်ႁႂ်ႈသူတေယူႇ ဢမ်ႇၸႂ်ႈႁိုဝ်။ ၶုၵ်းၸႂ်လႆႈၶႆႈၸႂ်ထူပ်းထိုင်ဝၼ်းမိူဝ်ႈၵွၼ်ႇဢွၼ်ၼၼ်ႉတႃႉ။ ၶႆႈၸႂ်ဝူၼ်ႉၸႂ်ၶူပ်း ပီဢၼ်သိုပ်ႇလူင်း တၢမ်းလမ်းမႃးၼမ်ၼႃႇယဝ်ႉ ၸိူဝ်းၼၼ်ႉတႃႉ။ တွင်ႈထၢမ်တီႈပေႃႈသူတႃႉ။ မၼ်းတၵ်းၽုၺ်ႇဢွၵ်ႇၼႄပျႃးတီႈသူဢေႃႈ။ တွင်ႈထၢမ်တီႈၵူၼ်းထဝ်ႈၵူၼ်းၵႄႇသူတင်းလၢႆတႃႉ။ ၶဝ်တၵ်းမွၵ်ႇလၢတ်ႈတီႈသူဢေႃႈ။ မိူဝ်ႈဢၼ်ၽြႃးဢၼ်သုင်ၼႃႇသေပိူၼ်ႈ ဢဝ်လိၼ်ဢမူႉမႅင်ႇပၼ်တီႈၵူၼ်းၵူႈမဵဝ်းလႄႈ ၽႄၸိူဝ်ႉၶိူဝ်းၵူၼ်းတင်းလၢႆဝႆႉၼၼ်ႉ မၼ်းၸဝ်ႈၸီႇယၢင်ႇ ဢၼ်ၶႅၼ်ႇဢၼ်ၶၼ်ႈတီႈသူ ၵူၼ်းၵူႈၸိူဝ်ႉၵူႈမဵဝ်း ၸွမ်းလူၺ်ႈၵၼ် ဢၼ်ၼပ်ႉဢၼ်ဢၢၼ်ႇ ၵူၼ်းမဵဝ်းဢိသရေးလတင်းလၢႆဢေႃႈ။ ပုၼ်ႈထႃႇဝရႃႉၽြႃးၸမ်ႉ ပဵၼ်ၵူၼ်းမဵဝ်းမၼ်းၸဝ်ႈဢေႃႈ။ မဵဝ်းယႃႇၵုပ်ႈ ပဵၼ်တီႈဢၼ်မၼ်းၸဝ်ႈၶၢမ်ႇဢမူၺ်ႇဢေႃႈ။ မၼ်းၸဝ်ႈထူပ်းႁၼ်မၼ်း ၵႃႈၼႂ်းတီႈဢၼ်သိတ်ႇ ၵူၼ်းယဵၼ်ၵူၼ်း ၵႃႈၼႂ်းထိူၼ်ႇၼႂ်းၶိူဝ်း ဢၼ်ပဝ်ႇဢၼ်လပ်ႈ ၵႃႈတီႈဢၼ်တူဝ်ႁၢႆႉတူဝ်ၵျၢမ်း ႁွင်ႉယူႇၶၢင်းယူႇၼၼ်ႉဢေႃႈ။ မၼ်းၸဝ်ႈလွမ်ႉႁွပ်ႈပႅတ်ႈ မၼ်းၸဝ်ႈလွမ်ႉႁွပ်ႈၵႅတ်ႇၶႄႁႄႉၵင်ႈမၼ်းယူႇ လုမ်းလႃးပႂ်ႉထိင်းမၼ်းယူႇ ပႂ်ႉလူ ပႂ်ႉတူၺ်းမၼ်းယူႇ မိူၼ်ၼင်ႇႁူၺ်ႇတႃဢေႃႈ။ ၸိူဝ်ႉၼင်ႇလၢင်းတႃႉၶမ်း ယႃႉတဝ်ႁင်းမၼ်းယူႇ မိၼ်ယွပ်ႇယူႇၵႃႈၼိူဝ်လုၵ်ႈဢွၼ်ႇမၼ်း ၶီႈပိၵ်ႇမၼ်းယူႇ ဢဝ်ၶဝ်တၢင်ႇ ၵႃႈၼိူဝ်ပိၵ်ႇမၼ်းၵႂႃႇၼၼ်ႉၼၼ်ႉ ထႃႇဝရႃႉၽြႃးပႃးလဵဝ်ၵူၺ်း ဢဝ်မၼ်းသူင်ႇဢေႃႈ။ ၽြႃးတၢင်ႇသူႇတၢင်ႇပႃး ဢမ်ႇမီးလူၺ်ႈၵၼ်တင်းမၼ်းလႃးလႃး။ မၼ်းၸဝ်ႈႁႂ်ႈမၼ်းၶီႇယဵပ်ႇ ၵႃႈၼိူဝ်ထႃႇၼတီႈဢၼ်သုင်မျၢတ်ႈၼႃႇ ၵႃႈၼိူဝ်လိၼ်မိူင်းၸိူဝ်းၼၼ်ႉၵႂႃႇ ႁႂ်ႈမၼ်းၵိၼ် တၢင်းဢၼ်ယႂ်ႇ ၽႄႈတူဝ်းတွၼ်းမႃး တီႈႁႆႈတီႈၼႃး ႁႂ်ႈမၼ်းသုတ်းလုတ်ႇၼမ်ႉၽိုင်ႈ ၵႃႈၼႂ်းမၢၵ်ႇႁိၼ် ၼမ်ႉမၼ်း ၵႃႈၼႂ်းမၢၵ်ႇႁိၼ်ၶႅင် ၼမ်ႉၼူမ်းဝူဝ်း ၼမ်ႉၼူမ်းသူဝ်း ၵွၼ်ႈၶႆႇၵွၼ်ႈမၼ်းသူဝ်း ပႄႉမဵဝ်းပႃႇသၢၼ်ႇ ၵွၼ်ႈၶႆႇၵွၼ်ႈမၼ်း မၢၵ်ႇလၼ်း ၶဝ်ႈၵျူင်ႇ သူလႆႈၵိၼ်ၼမ်ႉ မၢၵ်ႇၸပဵတ်ႈဢၼ်ၸႅတ်ႈဢေႃႈ။ ယေႇသုရုၼ်ႇ ပီးမၼ်းမႃးလႄႈ ဢဝ်တိၼ်ပိတ်ႉဢေႃႈ။ မၼ်းပီးမၼ်းယူႇ ပီးပုၵ်းယူႇ တဵမ်ဝႆႉတင်း ၵွၼ်ႈၶႆႇၵွၼ်ႈမၼ်းယူႇလႄႈ ၸုၼ်ႉပႅတ်ႈၽြႃးပဵၼ်ၸဝ်ႈ ဢၼ်ႁဵတ်းမၼ်းပဵၼ်ၼၼ်ႉလႄႈ ႁဵတ်းဢမ်ႇပေႃးၼင်ႇႁိုဝ် တီႈမၢၵ်ႇႁိၼ်မၢၵ်ႇၽႃ တီႈဢၼ်ၵႄႇသႄႇၶျွတ်ႈဢဝ်မၼ်းၼၼ်ႉဢေႃႈ။ ၶဝ်ဢဝ်ၽြႃးတၢင်ႇသူႇတၢင်ႇပႃး ႁဵတ်းႁႂ်ႈမၼ်းၸဝ်ႈၽိတ်းၸႂ်ဢေႃႈ။ ၶဝ်ဢဝ်လွင်ႈတၢင်းဢၼ်လီႁၢင်ႈဢဵတ်ႇသဵတ်ႇ တိုၵ်းယူင်းၸႂ်မႆႈၶႆႈၸႃႉမၼ်းၸဝ်ႈဢေႃႈ။ ၶဝ်ပုၵ်းၸေႃႇယိတ်ႈၽီႁၢႆႉဢၼ်ဢမ်ႇၸႂ်ႈၽြႃး၊ ၽြႃးဢၼ်ၶဝ်ဢမ်ႇတွၼ်ႉႁူႉၸၵ်း၊ ၽြႃးဢၼ်မႂ်ႇဢၼ်ပူႇမွၼ်ႇ သူဢမ်ႇတွၼ်ႉၵူဝ်တွၼ်ႉႁႄၸိူဝ်းၼၼ်ႉဢေႃႈ။ သူဢမ်ႇမၢတ်ႈဢမ်ႇတွင်း မၢၵ်ႇႁိၼ်မၢၵ်ႇၽႃ ဢၼ်ႁႂ်ႈသူပဵၼ်မႃးၼၼ်ႉ။ သူလူင်လိုမ်း ၽြႃးပဵၼ်ၸဝ်ႈ ဢၼ်ၵိူတ်ႇလဵင်ႉသူမႃးၼၼ်ႉပႅတ်ႈယဝ်ႉ။ ထႃႇဝရႃႉၽြႃးႁၼ်လွင်ႈတၢင်းၼၼ်ႉလႄႈ ၶၢၼ်ႉႁၼ်ၶဝ် ၵွပ်ႈပိူဝ်ႈလုၵ်ႈၸၢႆးလုၵ်ႈယိင်းမၼ်းၸဝ်ႈ ၸုၼ်ႉပႅတ်ႈမၼ်းၸဝ်ႈယဝ်ႉလႄႈ မီးဢမိင်ႉလႄႈဝႃႈ၊ ၵဝ်တၵ်းဝၢႆႇၼႃႈၵဝ်ပႅတ်ႈသေၵႃႈတီႈၶဝ်ဢေႃႈ။ ၵဝ်တၵ်းတူၺ်းတီႈသုတ်းၶဝ်တၵ်းပဵၼ်ၸိူင်ႉၼင်ႇႁိုဝ်ၼၼ်ႉဢေႃႈ။ ၶဝ်ပဵၼ်မဵဝ်းဢၼ်သၽေႃးၵႅၼ်ႇၶႅင်၊ လုၵ်ႈၸၢႆးလုၵ်ႈယိင်းဢၼ်ဢမ်ႇမီးသႅတ်ႈၸႃႇ။ ၶဝ်ဢဝ်လွင်ႈတၢင်းဢၼ်ဢမ်ႇၸႂ်ႈၽြႃး ႁဵတ်းႁႂ်ႈၶဝ်ၽိတ်းၸႂ်ယဝ်ႉ။ ၶဝ်ဢဝ်လွင်ႈတၢင်းလၢႆလၢႆ ဢမ်ႇပွင်ႇလွင်ႈၵႃႈသင်ၼၼ်ႉ တိုၵ်းယူင်းတၢင်းမႆႈၶႆႈၸႃႉယဝ်ႉ။ ပိူဝ်ႈၼႆလႄႈ ၵဝ်တၵ်းဢဝ်ၵူၼ်းမဵဝ်းဢၼ်ဢမ်ႇလႆႈလွင်ႈၼၼ်ႉ ႁဵတ်းႁႂ်ႈၶဝ်ၽိတ်းၸႂ်ဢေႃႈ။ ၵဝ်တၵ်းဢဝ်မဵဝ်းၵူၼ်းဢၼ်ဢမ်ႇမီးပိင်ႇၺႃႇၼၼ်ႉ ႁဵတ်းႁႂ်ႈၶဝ်မႆႈၸႂ်ၸႃႉဢေႃႈ။ တၢင်းမႆႈၸႂ်ၶႆႈၸႃႉၵဝ် ဢွၵ်ႇလႄႈပဵၼ်ၾႆးသေယဝ်ႉ တၵ်းမႆႈတေႃႇထိုင်ႁွတ်ႈမိူင်းမရၼ တီႈဢၼ်လိုၵ်ႉၼႃႇသေပိူၼ်ႈၼၼ်ႉဢေႃႈ။ တၵ်းႁႂ်ႈလိၼ် ဢိၵ်ႇတင်းတၢင်းဢၼ်ယႂ်ႇ ၽႄႈတူဝ်းတွၼ်းမႃးတီႈမၼ်းၸိူဝ်းၼၼ်ႉ မႆႈသုတ်းၵႂႃႇလႄႈ ၸုတ်ႇၽဝ် ႁၢၵ်ႈလွႆ တိၼ်လွႆပႅတ်ႈဢေႃႈ။ ၵဝ်တၵ်းဢဝ်ၽေးဢုပၢတ်ႈတင်းလၢႆ ၸုၵွင်ဝႆႉၵႃႈၼိူဝ်ၶဝ်ဢေႃႈ။ ၵဝ်တၵ်းယိုၼ်ႈပိုၼ်ၵဝ်တင်းသဵင်ႈတင်းလူင် သႂ်ႇတီႈၶဝ်ဢေႃႈ။ ၶဝ်တၵ်းလႆႈၶၢမ်ႇတၢင်းဢၼ်ယွမ်ၵႂႃႇႁဵဝ်ႇၵႂႃႇ လူၺ်ႈတၢင်းဢၼ်ဢိုပ်းယၢၵ်ႈသုမ်းၸွမ်း လူၺ်ႈမႆႈႁွၼ်ႉ ပဵၼ်ၵႃႇလႁႃႇၵႃႇလ ဢိၵ်ႇတင်း ၽေးတၢင်းဢၼ်ယႃႉပႅတ်ႈ ဢၼ်ၶူမ်ၶတ်းၼႃႇၼၼ်ႉဢေႃႈ။ ၵဝ်တၵ်းၸႂ်ႉၶဵဝ်ႈတူဝ်ႁၢႆႉ ဢိၵ်ႇတင်း ၵွင်ႉတူဝ်ဢၼ်ၸၢင်ႈလိုၼ်ႈၸၢင်ႈၵၢၼ်း ၵႃႈၼိူဝ်လိၼ် ၸူးတီႈၶဝ်ဢေႃႈ။ ၽေးလၢပ်ႇၵႃႈတီႈၼွၵ်ႈႁိူၼ်း၊ ၽေးဢၼ်လီၵူဝ်လီႁႄ ၵႃႈၼႂ်းႁိူၼ်း တၵ်းယႃႉၽဵဝ်ႈပႅတ်ႈ ၽူႈမၢဝ်ႇ ဢိၵ်ႇတင်းၽူႈသၢဝ် လုၵ်ႈဢွၼ်ႇဢၼ်ၵိၼ်ၼူမ်း ဢိၵ်ႇတင်းၵေႃႉဢၼ်ႁူဝ်ႁွၵ်ႇၼၼ်ႉဢေႃႈ။ ၵဝ်ဝႃႈ ၵဝ်တၵ်းႁႂ်ႈၶဝ်မၢၵ်ႇမိူဝ်ၵႂႃႇ ႁႂ်ႈၶဝ်ႁၢႆၵႂႃႇတေႃႇပေႃးဢမ်ႇမီးတီႈမၢတ်ႈတီႈတွင်း။ ၵူၺ်းၵႃႈ ၵူဝ်ယၢၼ်ႇသူႇ ဢိၵ်ႇတင်း ၵူဝ်ယၢၼ်ႇသူႇ တၵ်းထၢင်ႇၽိတ်းဝႃႈ မိုဝ်းႁဝ်းပေႉၼႅင်ႇယဝ်ႉ၊ ထႃႇဝရႃႉၽြႃး ႁဵတ်းဢမူႉၼႆႉ တင်းသဵင်ႈတင်းလူင် တင်းသဵင်ႈတင်းမူတ်း ဢမ်ႇၸႂ်ႈ။ ၶဝ်ပဵၼ်မဵဝ်းၵူၼ်း ဢၼ်ဢမ်ႇမီးပိင်ႇၺႃႇသတိ ဢမ်ႇမီးၺၢၼ်ႇဢေႃႈ။ ၶႂ်ႈႁႂ်ႈၶဝ်မီးၺၢၼ်ႇလႄႈ ႁူႉၸႅင်ႈဢမူႉၼႆႉၵူၺ်းယဝ်ႉ။ ၶႂ်ႈႁႂ်ႈၶဝ်လႆႈၶႆႈဝူၼ်ႉ လႄႈ ၶႆႈၸႂ်ဝူၼ်ႉၸႂ် လူၺ်ႈလွင်ႈတီႈသုတ်းၶဝ် ဢၼ်ပဵၼ်လိုၼ်းလင်သုတ်းၼၼ်ႉၵူၺ်းယဝ်ႉ ဝႃႈၼင်ႇၼႆဢေႃႈ။ သင်မၢၵ်ႇႁိၼ်မၢၵ်ႇၽႃၶဝ် ဢမ်ႇဢဝ်ၶဝ်ၶၢႆပႅတ်ႈ၊ သင်ထႃႇဝရႃႉၽြႃး ဢမ်ႇၸုၼ်ႉၶဝ်ပႅတ်ႈၸိုင်၊ ၵေႃႉၼိုင်ႈတၵ်းႁေႃႈၵူၼ်း 1000 ပႅတ်ႈလႆႈႁိုဝ်၊ သွင်ၵေႃႉတၵ်းႁႂ်ႈၵူၼ်း 10000 ၵႂႃႇတိုၵ်းသိုၵ်းလႆႈႁိုဝ် မၢၵ်ႇႁိၼ်မၢၵ်ႇၽႃၶဝ်။ ဢၼ်မိူၼ်ၵၼ်တင်းမၢၵ်ႇႁိၼ်မၢၵ်ႇၽႃႁဝ်း ၶိူဝ်းတူၼ်ႈမၢၵ်ႇၸပဵတ်ႈၶဝ် ပဵၼ်မဵဝ်းတူၼ်ႈမၢၵ်ႇၸပဵတ်ႈသေႃးတုမ်ႇ၊ ပဵၼ်မဵဝ်းတူၼ်ႈဢၼ်ဢွၵ်ႇၵႃႈတီႈလိၼ်။ ၵေႃးမေႃးရႃႉ မၢၵ်ႇၸပဵတ်ႈၶဝ်ၼၼ်ႉ ပဵၼ်မၢၵ်ႇတူၼ်ႈဢၼ်ၶူမ်။ ပုၵ်ႉမၢၵ်ႇၸပဵတ်ႈၶဝ်ၼၼ်ႉ မီးဢယႃႉသႃႇဢၼ်ၶူမ်ၶတ်း။ ၼမ်ႉၸပဵတ်ႈၶဝ်ၼၼ်ႉ ပဵၼ်ၵွင်ႉၼၵႃး ပဵၼ်ၵွင်ႉ ပဵၼ်ယၢင်ငူးႁၢႆႉ ဢၼ်ႁၢဝ်ႈၵျၢမ်းၼႃႇၼၼ်ႉဢေႃႈ။ လွင်ႈတၢင်းၸိူဝ်းၼႆႉ သိမ်းဝႆႉမီးဝႆႉယူႇၵႃႈတီႈၵဝ် တွၵ်ႇတၼ်းသိၵ်ႈဝႆႉၵႃႈတီႈ တိုၵ်းဢၼ်တိုၵ်းၽၢၼ်ႇတႃႇၵဝ် ဢမ်ႇၸႂ်ႈႁိုဝ်း။ ၵဝ်ပိူင်ႇဢၶႂၢင်ႉဢၼ်လႆႈၸီႇယၢင်ႇ ဢပျတ်ႈတြႃး ဢၶႂၢင်ႉဢၼ်လႆႈတွပ်ႇတႅၼ်းၶိုၼ်းၸွမ်းလူၺ်ႈဢပျတ်ႈ ၼႂ်းမိူဝ်ႈဢၼ်တိၼ်ၶဝ်ပလၢတ်ႈၼၼ်ႉဢေႃႈ။ ၶိင်ႇမိူဝ်ႈဝၼ်းဢၼ်ၽေးတၵ်းႁွတ်ႈထိုင်တီႈၶဝ်ၼၼ်ႉၸမ်ယဝ်ႉ။ လွင်ႈတၢင်းဢၼ်တၵ်းတူၵ်းႁွတ်ႈၵႃႈၼိူဝ်ၶဝ်ၼၼ်ႉ တၵ်းၸဵဝ်းၽႅဝ်မႃးၶၼ်ၶၼ်ၽႂ်းၽႂ်းဢေႃႈ။ ထႃႇဝရႃႉၽြႃးတၵ်းၸီႇယၢင်ႇတြႃး တီႈၵူၼ်းမၼ်းၸဝ်ႈတင်းလၢႆ ဢီးလူၶဝ် မိူဝ်ႈဢၼ်မၼ်းၸဝ်ႈႁၼ်ဢဵၼ်ႁႅင်းၶဝ် သုတ်းသဵင်ႈမူတ်းၵႂႃႇ ဢမ်ႇၵိုတ်းဢမ်ႇၵျၢၼ်ႇသေၵေႃႉ ၶႃႈတင်းၵူၼ်းလွတ်ႈ။ မၼ်းၸဝ်ႈတၵ်းလၢတ်ႈလႄႈဝႃႈ၊ ၽြႃးၶဝ်မႃးႁိၼ်မၢၵ်ႇၽႃဢၼ်ၶဝ်သွၼ်ႈပိုင်ႈ ဢၼ်ၵိၼ်ၵွၼ်ႈၶႆႇၵွၼ်ႈမၼ်း တင်းဢၼ်ၶဝ်ပုၵ်ႉၸေႃႇ သူတ်ႉၼမ်ႉၸပိတ်ႉ ၶိူင်ႈပုၵ်ႉၸေႃႇဢၼ်ၶဝ်သွၼ်ႈလေႃႇၸိူဝ်းၼၼ်ႉ မီးၵႃႈလႂ်။ ႁႂ်ႈၶဝ်ၼၼ်ႉဢွၼ်ၵၼ်လုၵ်ႉလႄႈ ပႂ်ႉၸွမ်းပႂ်ႉထႅမ်သူသေၵမ်း။ ႁႂ်ႈၶဝ်ၼၼ်ႉဢွၼ်ၵၼ်ႁဵတ်းဢၼ်ႁႄႉဢၼ်ၵၢင်ႈတီႈသူသေၵမ်း။ ဢွၼ်ၵၼ်လူတူၺ်းၵဝ်ပဵၼ်ၸဝ်ႈၼၼ်ႉတႃႉ။ ၼွၵ်ႈသေၵဝ်ၼႆႉ ဢမ်ႇမီးၽြႃးတၢင်ႇသူႇတၢင်ႇပႃး။ ၵဝ်ႁႂ်ႈဢသၢၵ်ႈတၢႆ၊ ၵဝ်ႁႂ်ႈဢသၢၵ်ႈလိပ်းဢေႃႈ။ ၵဝ်ႁႂ်ႈၸဵပ်းႁႂ်ႈသႅပ်ႇ၊ ၵဝ်ႁႂ်ႈတၢင်းၸဵပ်းတၢင်းသႅပ်ႇႁၢႆဢေႃႈ။ ၽူႈလႂ်သေၵေႃႉသေၵူၼ်း ဢမ်ႇတွၼ်ႉ ဢမ်ႇဢဝ်ဢွၵ်ႇသေၵႃႈၼႂ်းမိုဝ်းၵဝ်လႆႈ။ ၵဝ်ယုၵ်ႉမိုဝ်းၵဝ်ၶိုၼ်ႈၵႃႈၼိူဝ်ၵၢင်ႁၢဝ်သေလႄႈ တိူင်ႇလႄႈဝႃႈ၊ ၵႃႈၼင်ႇဢၼ်ၵဝ်ဢသၢၵ်ႈယင်းလိပ်းယူႇ တႃႇသေႇဢမ်ႇထၢတ်ႈၼၼ်ႉ၊ မိူဝ်ႈဢၼ်ၵဝ်လပ်းလၢပ်ႇ ၵဝ်ႁိူဝ်ႈမၢပ်ႈမႅပ်ႈ၊ မိူဝ်ႈဢၼ်ၵဝ်ဢဝ်မိုဝ်းၵဝ်ယိပ်း တၢင်းဢၼ်ၸီႇယၢင်ႇၸွမ်းၼင်ႇတြႃးၼၼ်ႉ၊ ၵဝ်တၵ်းၸီႇယၢင်ႇဢပျတ်ႈတြႃးတီႈယၢၼ်ႇသူႇၵဝ် တွပ်ႇတႅၼ်းၶိုၼ်းၸွမ်းလူၺ်ႈဢပျတ်ႈတီႈၶဝ်ၸိူဝ်းဢၼ်ၸင်းၵဝ်ၼၼ်ႉဢေႃႈ။ ၵဝ်တၵ်းႁႂ်ႈပိုၼ်ၵဝ်မဝ်းလိူတ်ႈလႄႈ လၢပ်ႇၵဝ်လႅဝ်းၵဝ်တၵ်းလႆႈၵိၼ်ၼိူဝ်ႉလိူတ်ႈၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်ဢဝ်တၢႆ၊ ၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်တီႉဢဝ်ၵွၵ်းႁူဝ်ၵူၼ်းဢၼ်ပဵၼ်ၵူၼ်းယႂ်ႇၵူၼ်းလူင် ၼႂ်းယၢၼ်ႇသူႇတင်းလၢႆၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၶဝ်ဢိူၺ်း ဢွၼ်ၵၼ်မီးတၢင်းဢၼ်ၸူမ်းသိူဝ်းမူၼ်ႈပျေႃႇ ၵွပ်ႈပိူဝ်ႈၵူၼ်းမၼ်းၸဝ်ႈတင်းလၢႆၼၼ်ႉတႃႉ။ လွင်ႈမၼ်းၸမ်ႉ မၼ်းၸဝ်ႈတၵ်းပၼ်တၢမ်ႇလူၺ်ႈ လိူတ်ႈၶႃႈမၼ်းၸဝ်ႈၸိူဝ်းၼၼ်ႉလႄႈ ၸီႇယၢင်ႇဢပျတ်ႈတြႃး တီႈယၢၼ်ႇသူႇမၼ်းၸဝ်ႈဢေႃႈ။ မၼ်းၸဝ်ႈတၵ်းႁဵတ်းတၢင်းဢၼ်ၽေႇဢပျတ်ႈပုၼ်ႈ မိူင်းဢၼ်မၼ်းၸဝ်ႈ ၵူၼ်းမဵဝ်းမၼ်းၸဝ်ႈတင်းလၢႆဢေႃႈ ဝႃႈၼင်ႇၼႆဢေႃႈ။ မေႃးသေႇတင်းယေႃးသု လုၵ်ႈၸၢႆးၼုၼ်ႇ ၸွမ်းၵၼ်မႃးလႄႈ မေႃးသေႇဢဝ်ၵႂၢမ်းမွၵ်ႇလၢတ်ႈ ထိုင်ႁူၵူၼ်းတင်းလၢႆဢေႃႈ။ ၼင်ႇၼၼ်လႄႈ မေႃးသေႇဢဝ်ၵႂၢမ်းၵႃႈမီးၸိူဝ်းၼႆႉ မွၵ်ႇလၢတ်ႈတီႈၵူၼ်းမဵဝ်းဢိသရေးလႃႉ တင်းသဵင်ႈတင်းလူင်။ ယဝ်ႉတူဝ်ႈယဝ်ႉ ၸင်ႇလၢတ်ႈတီႈၶဝ်လႄႈဝႃႈ၊ သူဢွၼ်ၵၼ်ဢဝ်ၵႂၢမ်းဢၼ်ၵဝ်ၶၢမ်ႇသၢၵ်ႈသေႇတီႈသူ ဝၼ်းမိူဝ်ႈၼႆႉ သင်ႇလၢတ်ႈဝႆႉတီႈလုၵ်ႈလၢင်းသူ ႁႂ်ႈၶဝ်လႆႈပႂ်ႉၸွမ်းၵမ်ၵျၢင်ႉ ၵႂၢမ်းပိင်းၺၢပ်ႈတြႃးၼႆႉ တင်းသဵင်ႈတင်းမူတ်း သွင်ႇၸႂ်ဝႆႉတႃႉ။ လွင်ႈတၢင်းၼႆႉ ပဵၼ်ဢၼ်ၸေႃႉၸႄႉမဝ်မၢင်ဢမ်ႇၸႂ်ႈ၊ ပဵၼ်ဢသၢၵ်ႈသူဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ ၸူဝ်ႈဢသၢၵ်ႈသူ တၵ်းယၢဝ်းယိုၼ်းၵႂႃႇ ၼႂ်းမိူင်းဢၼ်သူတၵ်းၶၢမ်ႈ ၼမ်ႉႁွင်ႈယေႃးတၢၼ်ႇလႄႈ ၶဝ်ႈၸၢမ်ႇၸႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ မေႃးသေႇ တေလႆႈတၢႆၼိူဝ်လွႆၼေႇပေႃႇ။ ၵၼၢၼ်းဢွၼ်ႇ 48 တေႃႇထိုင် 52။ ၼႂ်းမိူဝ်ႈဝၼ်းၼၼ်ႉၵမ်းလဵဝ် ထႃႇဝရႃႉၽြႃး မီးဢမိင်ႉတီႈမေႃးသေႇလႄႈဝႃႈ၊ မႂ်းၶိုၼ်ႈၵႂႃႇၵႃႈၼိူဝ်ႁၢၼ်ႉလွႆ ဢပႃႇရိမ်ႇ ၵႃႈၼိူဝ်လွႆၼေႇပေႃႇ ဢၼ်မီးၵႃႈၼိူဝ်မိူင်းမေႃႇၽႃႉ သိုဝ်ႈဝဵင်းယေႇရိၶေႃးပုၼ်ႉသေလႄႈ လူတူၺ်းမိူင်းၶႃႇၼၢၼ်ႇ ဢၼ်ၵဝ်တၵ်းပၼ်တီႈၵူၼ်းမဵဝ်းဢိသရေးလႃႉ။ တင်းလၢႆ ပုၼ်ႈဢၼ်ၶဝ်တၵ်းပိူင်ႇၼၼ်ႉတႃႉ။ မႂ်းတၵ်းတၢႆၵႃႈၼိူဝ်လွႆ ဢၼ်မႂ်းၶိုၼ်ႈၵႂႃႇၼၼ်ႉသေလႄႈ ႁွတ်ႈထိုင်ၵႃႈတီႈဢၼ်ၵူၼ်းမဵဝ်းမႂ်းတင်းလၢႆ ၸုတုမ်ၼၼ်ႉ။ မိူၼ်ၸိူင်ႉၼင်ႇ ဢၼ်ပီႈၸၢႆးမႂ်း ဢႃႇရုၼ်ႇ တၢႆၵႂႃႇၼိူဝ်လွႆႁေႃးရႃႉလႄႈ ႁွတ်ႈထိုင်ၵႃႈတီႈဢၼ်ၵူၼ်းမဵဝ်းမၼ်းတင်းလၢႆ ၸုတုမ်ၼၼ်ႉတႃႉ။ လွင်ႈမၼ်းၸမ်ႉ သွင်ၶိူဝ်းၽိတ်းပိူင်ႈၵဝ် ၵႃႈၼႂ်းၶိုင်ႈၵၢင်ၵူၼ်းမဵဝ်းဢိသရေးလတင်းလၢႆ ၵႃႈတီႈၼမ်ႉဢွၵ်ႇၶူးမေႇရိၽႃႉ ဝၢၼ်ႈၵႃႇတေႇသႃႉ ထိူၼ်ႇၸိၼႃႇၼၼ်ႉလႄႈ ဢမ်ႇပႂ်ႉထိင်းတင်းမူတ်းၸၢင်ႇၵဝ် ၵႃႈၼႂ်းၶိုင်ႈၵၢင်ၵူၼ်းမဵဝ်းဢိသရေးလတင်းလၢႆၼၼ်ႉယဝ်ႉ။ ပိူဝ်ႈၼႆလႄႈ ပိၵ်ႉၸမ်ႉမႂ်းလႆႈဢဝ်မၢၵ်ႇတႃမႂ်း ႁၼ်မိူင်းဢၼ်မီးယူႇ ၵႃႈတီႈၽၢႆႇၼႃႈမႂ်းၼၼ်ႉသေၵေႃႈ မႂ်းတၵ်းဢမ်ႇလႆႈၵႂႃႇလႄႈ ၶဝ်ႈၵႃႈၼႂ်းမိူင်းဢၼ်ၵဝ်တၵ်းပၼ်တီႈၵူၼ်းမဵဝ်းဢိသရေးလတင်းလၢႆၼၼ်ႉ ဝႃႈၼင်ႇၼႆဢေႃႈ။